ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ၼႅတ်ႈတင်းလၢႆၶႃႈ မႂ်ႇသုင်ၶႃႈ။ လွင်ႈတၢင်းဢၼ်ဝႃႈ ၽြႃးပဵၼ်ၸဝ်ႈ တေၶၢမ်ႇဢဝ်ၸႃႇတိၵူၼ်းလႄႈ ၸွၵ်းမႃးမိူင်းၵူၼ်း တေမႃးၵႄႇသႄႇၶျွတ်ႈဢဝ်ၵူၼ်း ဢၼ်ဝႃႈၼၼ်ႉ လႆႈႁေႃးဝႆႉ လၢတ်ႈဝႆႉ ၸႃႉၸဵမ်မိူဝ်ႈ ၽြႃးပႆႇပေႃႇပႆႇမႃးမိူင်းၵူၼ်းၼၼ်ႉၶႃႈဢေႃႈ။ ႁဝ်းၶႃႈလႆႈထွမ်ႇလႆႈငိၼ်းမႃးၶႃႈၼေႃႈ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်ၵူၼ်းႁဝ်းၶႃႈမႃး။ ၵူၺ်းၵႃႈ ၵူၼ်းႁဝ်းၶႃႈၼႆႉ ဢမ်ႇထွမ်ႇဢမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈ ၽိတ်းပိူင်ပူၼ်ႉလိူဝ်တြႃးၽြႃးပဵၼ်ၸဝ်ႈလႄႈ ပဵၼ်ၵူၼ်းဢၼ်မီးဝူတ်ႈဢပျတ်ႈၼမ်ၼႃႇ။ ၵွပ်ႈပိူဝ်ႈဝူတ်ႈဢပျတ်ႈၵူၼ်းၼၼ်ႉၸိုင် ၵူၼ်းတေလႆႈၶၢမ်ႇ တေလႆႈၶၢမ်ႇတၢမ်ႇ ၼႂ်းမိူင်းငရၢႆးလူင်။ ၵူၺ်းၵႃႈ ၽြႃးပဵၼ်ၸဝ်ႈဢီးလူၵူၼ်း ဢမ်ႇၶႂ်ႈႁႂ်ႈၵူၼ်းႁဝ်းၶႃႈ တူၵ်းမိူင်းငရၢႆးသေၵေႃႉလႄႈ မၼ်းၸဝ်ႈၸင်ႇၸွႆႈမႃးမိူင်းၵူၼ်း မႃးၵႄႇသႄႇၶျွတ်ႈဢဝ်ၵူၼ်း။ လွင်ႈတၢင်းဝႃႈ ၽြႃးၸွႆႈမႃးမိူင်းၵူၼ်း ဢၼ်ဝႃႈၼၼ်ႉ ၸဵမ်မိူဝ်ႈၽြႃးပႆႇၸွႆႈပႆႇမႃးၼၼ်ႉ ယင်းပေႃးႁေႃးဝႆႉ လႆႈလၢတ်ႈဝႆႉ ၼင်ႇႁိုဝ်ၵူၼ်းႁဝ်းၶႃႈ ပေႃးတေလႆႈပႂ်ႉ တေလႆႈႁပ်ႉဢဝ်မၼ်းၸဝ်ႈၼၼ်ႉၶႃႈဢေႃႈ။ ၸူဝ်ႈၽြႃးပႆႇၸွႆႈမႃးမိူင်းၵူၼ်း ဢၼ်ဝႃႈၸဝ်ႈယေႇသု ပႆႇပေႃႇပႆႇမႃးမိူင်းၵူၼ်း ပီမိူင်း 740 ပီ ပျႃႇတိၵ်ႉဝႃႈ သြႃႇလူင်ဢၼ်ႁေႃး ၼမိၵ်ႈလၵ်ႉၶၼႃႇလူင်ၶဝ် ဢၼ်ဝႃႈ ပရေႃးၽႅတ်ႉလူင်ၸိူဝ်းၼၼ်ႉ ၶဝ်လႆႈႁေႃးဝႆႉၵမ်းလဵဝ် လွင်ႈဝႃႈ ၸဝ်ႈမႅတ်ႉတႃႇ ၸဝ်ႈၵႄႇၶျွတ်ႈ တေပေႃႇတေၸွႆႈ တေမႃးမိူင်းၵူၼ်း။ မၼ်းၸဝ်ႈတေပေႃႇတေမႃးမိူဝ်ႈလႂ် တေမႃးႁဵတ်းသင် ဢၼ်ဝႃႈၼၼ်ႉၵေႃႈ ပရေႃးၽႅတ်ႉလူင် ဢၼ်ဝႃႈ သြႃႇလူင်ဢၼ်ႁေႃး ၼမိၵ်ႈလၵ်ႉၶၼႃႇ သြႃႇလူင်ဢၼ်ပျႃႇပၼ်ပျႃႇတိၵ်ႉၸိူဝ်းၼၼ်ႉ ၶဝ်လႆႈႁေႃးဝႆႉၵမ်းလဵဝ်ယဝ်ႉၶႃႈဢေႃႈ။ မိူဝ်ႈၼႆႉ ႁဝ်းၶႃႈဢွၼ်ၵၼ်ထွမ်ႇ ပျႃႇတိၵ်ႉလွင်ႈဢၼ်ႁေႃးဝႆႉ လွင်ႈဢၼ်ဝႃႈ ၸဝ်ႈၵႄႇၶျွတ်ႈ ၸဝ်ႈမႅတ်ႉတႃႇ ၸဝ်ႈယေႇသု တေပေႃႇမႃးမိူင်းၵူၼ်း တေၶၢမ်ႇဢဝ်ၸႃႇတိၵူၼ်းၸွႆႈမႃး ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ ပေႃးၽတ်းတူၺ်းၵၼ် ၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 3 ၶေႃႈ 15 ၼၼ်ႉ ႁဝ်းၶႃႈတေႁၼ်ဝႆႉၵမ်းလဵဝ် မီးဝႆႉဝႃႈ ၵဝ်တၵ်းႁႂ်ႈမႂ်းတင်းၵူၼ်းယိင်း ၸိူဝ်ႉၶိူဝ်းမႂ်းတင်းၸိူဝ်ႉၶိူဝ်းၵူၼ်းယိင်း ဝႆႉတၢင်းၽိတ်းဢီႈၵၼ်ဢေႃႈ။ မၼ်းတၵ်းႁိုတ်ႇႁူဝ်မႂ်းဢေႃႈ၊ မႂ်းၵေႃႈတၵ်းတွတ်ႇသူၼ်ႇတိၼ်မၼ်းဢေႃႈ ဝႃႈၼႆၶႃႈ။ ၼႆႉပဵၼ်ၵႂၢမ်းတြႃးတေႃႇၽြႃးပဵၼ်ၸဝ်ႈၶႃႈ။ မၼ်းၸဝ်ႈလၢတ်ႈဝႆႉ ၽီႁၢႆႉသႃႇတၢၼ်ႇမႃႇၼၢတ်ႈ ဢၼ်ဢမ်ႇလီဢမ်ႇငၢမ်းၼၼ်ႉ တၵ်းယႃႉတၵ်းၵဝ်းၵူၼ်း တၵ်းတွတ်ႇသူၼ်ႇတိၼ်ၵူၼ်း ဝႃႈၼႆၶႃႈၼေႃႈ။ မိူၼ်ၼင်ႇငူးတွတ်ႇၵူၼ်းၼၼ်ႉၶႃႈယဝ်ႉ။ ၽီႁၢႆႉသႃႇတၢၼ်ႇမႃႇၼၢတ်ႈၼႆႉ တေဢဝ်ၵွင်ႉလူင်မၼ်း ဢၼ်ႁႂ်ႈၵူၼ်းတၢႆၼၼ်ႉသေလႄႈ တေတွတ်ႇၵူၼ်း တေႁႂ်ႈၵူၼ်းၽိတ်းပိူင်ဝူတ်ႈဢပျတ်ႈလႄႈ တေတၢႆ။ ၵူၺ်းၵႃႈ ၸဝ်ႈၵႄႇၶျွတ်ႈ ၸဝ်ႈမႅတ်ႉတႃႇ ဢၼ်ဝႃႈၼၼ်ႉ မၼ်းၸဝ်ႈတေပေႃႇမႃးသေလႄႈ မၼ်းၸဝ်ႈသမ်ႉၶိုၼ်းတၵ်းႁိုတ်ႇႁူဝ်မၼ်း ႁိုတ်ႇႁူဝ်ၽႂ် မိူၼ်ၸိူင်ႉၼင်ႇ ဢဝ်တင်းတိၼ်သေလႄႈ ႁိုတ်ႇႁူဝ်သႃႇတၢၼ်ႇမႃႇၼၢတ်ႈ တေပႄႉၼႅင်ႇသႃႇတၢၼ်ႇမႃႇၼၢတ်ႈ။ ၵူၼ်းတၵ်းလႆႈၵတ်းယဵၼ်ၶျၢမ်းသႃႇ ၵွပ်ႈပိူဝ်ႈၸဝ်ႈမႅတ်ႉတႃႇ ၸဝ်ႈၵႄႇၶျွတ်ႈ ဢၼ်ဝႃႈၼၼ်ႉၵူၺ်းၶႃႈ။ ပေႃးၽတ်းတူၺ်းၵၼ် ၼႂ်းၵျၢမ်းဢၼ်ယူႇၼႂ်းထိူၼ်ႇ မၢႆ 24 ၶေႃႈ 17 တေႃႇ 19 ၼၼ်ႉၵေႃႈ ႁဝ်းၶႃႈလႆႈႁၼ်မီးဝႆႉဝႃႈ ၵဝ်ႁၼ်မၼ်းဢေႃႈ၊ ၵူၺ်းၵႃႈ ဢမ်ႇပႆႇၸႂ်ႈတေႃႈလဵဝ်ၼႆႉ။ ၵဝ်တူၺ်းမၼ်းဢေႃႈ၊ ၵူၺ်းၵႃႈ ဢမ်ႇပႆႇၸမ်ႉ။ လၢဝ်လုၵ်ႈၼိုင်ႈ တၵ်းဢွၵ်ႇၵႃႈၼႂ်းဝဵင်းၵူၼ်းမဵဝ်းယႃႇၵုပ်ႈလႄႈ ၵၢၼ်းႁွၵ်ႇယႃႇၸႃႉ တၵ်းပေႃႇပဵၼ်မႃးၵႃႈၼႂ်းမဵဝ်းဢိသရေးလႃႉဢေႃႈ။ တၵ်းပွႆႉယၢၼ်ႇမိူင်းမေႃႇၽႃႉ တေႃႇထိုင်ႁွတ်ႈတီႈၸွၵ်ႉတီႈၸဵင်ႇလႄႈ ယႃႉၽဵဝ်ႈၶဝ်ၸိူဝ်းဢမ်ႇတႄႇဢမ်ႇၼိမ် ၸၢင်ႈႁဵတ်းတၢင်းဢၼ်ၶတ်းၶဵင်ႇႁႅင်းတႃႉတင်းလၢႆၸိူဝ်းၼၼ်ႉပႅတ်ႈ တင်းသဵင်ႈတင်းမူတ်းဢေႃႈ။ မိူင်းဢေႇတုင်ႇ တၵ်းပဵၼ်တီႈဢၼ်မၼ်းပိူင်ႇဢေႃႈ။ မိူင်းၸိလႃႉ တၵ်းပဵၼ်တီႈရၢၼ်ႇသူႇမၼ်းတင်းလၢႆပိူင်ႇဢေႃႈ။ မဵဝ်းဢိသရေးလႃႉၼၼ်ႉ တၵ်းႁဵတ်းႁတ်းႁၢၼ်ၼႃႇလူင်လၢင်ဢေႃႈ။ ၵေႃႉဢၼ်ဢုပ်ႉပိူင်ႇပႃးၼိုင်ႈ တၵ်းပေႃႇဢွၵ်ႇမႃးၵႃႈၼႂ်းမဵဝ်းယႃႇၵုပ်ႈလႄႈ ယႃႉၽဵဝ်ႈၵူၼ်းဢၼ်ၵိုတ်းဢၼ်ၸႅၼ်ႇ ၵႃႈၼႂ်းၵူၼ်းမဵဝ်းဢိသရေးလႃႉတင်းလၢႆ ႁႂ်ႈလႆႈၵႂႃႇဢေႃႈ။ ၵူၼ်းဢၼ်တၢႆလူၺ်ႈၽေးၼၼ်ႉၸမ်ႉ မီး 24,000 ဢေႃႈ ဝႃႈၼႆၶႃႈ။ ၼႆႉပဵၼ်ၵျၢမ်းပျႃႇတိၵ်ႉ ဢၼ်လၢတ်ႈၼႄဝႆႉ လွင်ႈဢၼ်ဝႃႈ ၸဝ်ႈၵႄႇၶျွတ်ႈ ၸဝ်ႈဢၼ်ၵႄႇသႄႇၶျွတ်ႈဢဝ်ၵူၼ်းဢၼ်ႁၢႆႉမိူၵ်ႈၼၼ်ႉ တၵ်းပေႃႇမႃး တၵ်းပေႃႇမႃး ၵႃႈၼႂ်းၸိူဝ်ႉၶိူဝ်းဢမဵဝ်းယႃႇၵုပ်ႈ ဝႃႈၼႆၵမ်းလဵဝ်ၶႃႈယဝ်ႉဢေႃႈ။ ၵႃႈၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 49 ၶေႃႈ 10 ၼၼ်ႉၵေႃႈ မီးဝႆႉဝႃႈ ၽူႈလႂ်တၵ်းႁတ်းႁဵတ်းႁႂ်ႈမၼ်းတိုၼ်ႇ တေႃႇထိုင်ႁွတ်ႈၸူဝ်ႈဢၼ်သီႇလေႃႇ ဢမ်ႇပႆႇႁွတ်ႈမႃးၼၼ်ႉၸိုင် ၵၢၼ်းႁွၵ်ႇယႃႇၸႃႉ ဢမ်ႇလႆႈၶၢႆႉသေၵႃႈတီႈယႃႇယုတႃႉ ႁွၼ်ႉဢႃႇၼႃႇ ဢမ်ႇလႆႈၶၢႆႉသေၵႃႈၼႂ်းဝူင်ႈၵၢင်တိၼ်မၼ်း ၵူၼ်းမဵဝ်းတင်းလၢႆ တၵ်းဢွၼ်ၵၼ်ႁပ်ႉဢဝ် ထွမ်ႇဢဝ်ၵႃႈတီႈသီႇလေႃႇၼၼ်ႉဢေႃႈ ဝႃႈၼႆၶႃႈ။ ၼႆႉၵေႃႈပဵၼ်ပျႃႇတိၵ်ႉ လၢတ်ႈၼႄဝႆႉ လွင်ႈဢၼ်ဝႃႈ ၽြႃးဢၼ်ၵႄႇသႄႇၶျွတ်ႈဢဝ်ၵူၼ်း ၸဝ်ႈၵႄႇၶျွတ်ႈ ဝႃႈၸဝ်ႈမႅတ်ႉတႃႇၼၼ်ႉ တၵ်းပေႃႇတၵ်းဢွၵ်ႇမႃး ၵႃႈၼႂ်းၸိူဝ်ႉၶိူဝ်းဢမဵဝ်းသီႇလေႃႇ ၵႃႈၼႂ်းၵူၼ်းမဵဝ်းယုတႃႉ ဢၼ်ဝႃႈၼၼ်ႉၵူၺ်းၶႃႈယဝ်ႉ။ ၵႃႈၼႂ်းၵျၢမ်းဢၼႃႇၵတိ ဢိသႃႇယႃႉ မၢႆ 7 ၶေႃႈ 14 ၼၼ်ႉ မီးဝႆႉဝႃႈ ထႃႇဝရႃႉၽြႃးၼၼ်ႉ တူဝ်မၼ်းၸဝ်ႈ တၵ်းပၼ်ၼိမိတ်ႉလၵ်ႉၶၼႃႇတီႈသူဢေႃႈ။ တူၺ်းလူ ၵၼ်ႇၺႃႇလုၵ်ႈယိင်းသၢဝ် တၵ်းပႃးပတိသၼ်ႇထေႇလႄႈ ၵိူတ်ႇလဵင်ႉလုၵ်ႈၸၢႆးမႃးဢေႃႈ။ လုၵ်ႈၸၢႆးၼၼ်ႉၸိုင် တၵ်းလႆႈႁွင်ႉႁဵၵ်ႈၸိုဝ်ႈ ဢေႇမႃႇၼူႇဢေႇလႃႉဢေႃႈ ဝႃႈၼႆၶႃႈ။ လွင်ႈဢၼ်ဝႃႈ ၸဝ်ႈၵႄႇၶျွတ်ႈ ၸဝ်ႈယေႇသု တၵ်းၵိူတ်ႇလဵင်ႉမႃး ၵႃႈၼႂ်းလုၵ်ႈယိင်းသၢဝ်ၵၼ်ႇၺႃႇ သၢဝ်ၸႅတ်ႈၸႅတ်ႈ ဢၼ်ဢမ်ႇပႆႇတိူဝ်ႉပႆႇထုၵ်ႇၵၼ်တင်းၵူၼ်းၸၢႆး မၼ်းၸဝ်ႈၵိူတ်ႇလဵင်ႉမႃးလႄႈ တေလႆႈႁွင်ႉႁဵၵ်ႈၸိုဝ်ႈဝႃႈ ဢေႇမႃႇၼူႇဢေႇလႃႉ ၶႂ်ႈပွင်ႇဝႃႈ ၽြႃးဢၼ်ယူႇလူၺ်ႈၵူၼ်း ဢၼ်ဝႃႈၼၼ်ႉၵူၺ်းၶႃႈယဝ်ႉဢေႃႈ။ ၼႆႉပဵၼ်ပျႃႇတိၵ်ႈ လွင်ႈၸဝ်ႈယေႇသု တၵ်းၵိူတ်ႇလဵင်ႉမႃး။ ၵႃႈၼႂ်းၵျၢမ်းၼႆႉၵေႃႈ ဢၼႃႇၵတိ ဢိသႃႇယႃႉ မၢႆ 11 ၶေႃႈ 1 ၼၼ်ႉၵေႃႈ မီးဝႆႉဝႃႈ ၵႃႈတီႈတေႃႇမဵဝ်းယေႇသေၼၼ်ႉ တၵ်းတႅၵ်ႇၵိင်ႇတႅၵ်ႇယွတ်ႈလႄႈ ႁူၼ်ႈ ၵႃႈတီႈႁၢၵ်ႈမၼ်းၸိူဝ်းၼၼ်ႉ တၵ်းမၢၵ်ႇမၢၵ်ႇဢေႃႈ ဝႃႈၼႆၶႃႈ။ ၶႂ်ႈဝႃႈ ၸဝ်ႈၵႄႇၶျွတ်ႈ ၸဝ်ႈမႅတ်ႉတႃႇ ၸဝ်ႈယေႇသု တၵ်းၵိူတ်ႇလဵင်ႉမႃး ၵႃႈတီႈၵူၼ်းမဵဝ်းယေႇသေ ဢၼ်ဝႃႈၼၼ်ႉၵူၺ်းၶႃႈယဝ်ႉ။ ၸႂ်ႈတႄႉၶႃႈ ၵူၼ်းမဵဝ်းယေႇသေ ပဵၼ်ၸိူဝ်ႉၶိူဝ်းတႃႇဝိတ်ႈ၊ ၸဝ်ႈယေႇသု ပဵၼ်ၵိူတ်ႇလဵင်ႉမႃးၵႃႈၼႂ်းၸိူဝ်ႉၶိူဝ်းတႃႇဝိတ်ႈၶႃႈယဝ်ႉဢေႃႈ။ ၵႃႈၼႂ်းၵျၢမ်းလိၵ်ႈ ဢၼႃႇၵတိ မိၶႃႇ မၢႆ 5 ၶေႃႈ 2 ၼၼ်ႉၵေႃႈ မီးဝႆႉဝႃႈ ဝဵင်းပႅတ်ႉလႄႇႁႅမ်ႇ ဢေႇၽရတ်ႉဢူၺ်း၊ ပိၵ်ႉသမ်ႉမႂ်းၼႆႉ ပဵၼ်ဝဵင်းလဵၵ်ႉဝဵင်းၼွႆႉ ၼႂ်းဢၼ်ပဵၼ်ဝဵင်းယေႈႁဵင်ဝႆႉ ၼႂ်းမိူင်းယုတႃႉသေၵေႃႈ ၸဝ်ႈဢၼ်တၵ်းလႆႈဢုပ်ႉပိူင်ႇ မဵဝ်းဢိသရေးလၼၼ်ႉ တၵ်းပေႃႇမႃးၵႃႈၼႂ်းမႂ်းပုၼ်ႉၵဝ်ႇဢေႃႈ။ ၸဝ်ႈၼၼ်ႉ ပဵၼ်ၸဝ်ႈဢၼ်ပေႃႇမႃး ၸႃႉၸဵမ်ၵၢပ်ႈၵမ်ႇၽႃႇ မိူဝ်ႈမုၼ်ႉၸိုၼ်ႈသိုၼ်ႈၼၼ်ႉဢေႃႈ ဝႃႈၼႆၶႃႈ။ ၼႆႉၵေႃႈပဵၼ်ၵျၢမ်းပျႃႇတိၵ်ႈ ဢၼ်ႁေႃးမွၵ်ႇလၢတ်ႈဝႆႉ လွင်ႈဢၼ်ဝႃႈ ၸဝ်ႈၵႄႇၶျွတ်ႈ ၸဝ်ႈမႅတ်ႉတႃႇ ၸဝ်ႈယေႇသု တၵ်းၵိူတ်ႇလဵင်ႉမႃး ၵႃႈၼႂ်းဝဵင်းပႅတ်ႉလႄႇႁႅမ်ႇ ဢၼ်ဝႃႈၼၼ်ႉၵူၺ်းၶႃႈယဝ်ႉ။ လွင်ႈတၢင်းဢၼ်လႆႈႁေႃးဝႆႉ တီႈမိူင်း 740 ပီ ႁဝ်းၶႃႈလႆႈႁၼ် ၸဝ်ႈယေႇသု ၶၢမ်ႇတၢင်းဢၼ်ၵိူတ်ႇလဵင်ႉမႃးတႄႉ ၵႃႈၼႂ်းဝဵင်းပႅတ်ႉလႄႇႁႅမ်ႇၶႃႈဢေႃႈ။ လီဢၢမ်းၼႃႇတႄႉၶႃႈၼေႃႈ။ ၵႃႈၼႂ်းၵျၢမ်းလိၵ်ႈ တၢၼ်ႇယေႇလ မၢႆ 9 ၶေႃႈ 24 တေႃႇ 26 ၼၼ်ႉၵေႃႈ မီးဝႆႉဝႃႈ မီးတၢင်းဢၼ်တႅပ်းတတ်းၸီႇယၢင်ႇ 70 ပၢတ်ႈဝႆႉ ပုၼ်ႈၵူၼ်းမဵဝ်းလဵဝ်ၵၼ်တင်းမႂ်း ဢိၵ်ႇတင်း ဝဵင်းဢၼ်မူတ်းၸၢင်ႇမႂ်း ႁႂ်ႈလႆႈႁႄႉၶႅၼ်း လွင်ႈတၢင်းဢၼ်ပူၼ်ႉလိူဝ်လႄႈ တွၵ်ႇတၼ်းသိၵ်ႈဢပျတ်ႈ ဢိၵ်ႇတင်း ႁႂ်ႈလႆႈၽေႇဢပျတ်ႈ တုသလိူၵ်ႈ ဢၼ်ဢဝ်တၢင်းသိုဝ်ႈတေႃႇထႃႇဝရႃႉၽြႃး ႁႂ်ႈလႆႈတွၵ်ႇတၼ်းသိၵ်ႈ ပျႃႇတိၵ်ႈယူႇပႃႇယုင်ႇ ဢိၵ်ႇတင်း ပျႃႇတိၵ်ႈဢၼႃႇၵတိၸဝ်ႈလႄႈ လုပ်ႇတႃးထႃႇၼ တီႈမူတ်းၸၢင်ႇသေပိူၼ်ႈၼၼ်ႉဢေႃႈ။ ပိူဝ်ႈၼႆလႄႈ ႁူႉၸႅင်ႈမၢၵ်ႈတွင်း လွင်ႈဢၼ်ဢဝ်ၸႃႉ ၸႃႉၸဵမ် ဝၼ်းဢၼ်ဢမိင်ႉ ၸဝ်ႈပူင် ႁႂ်ႈလႆႈသမ်ႉၶိုၼ်းတႄႇႁဵတ်း ၵုမ်းမႄး ဝဵင်းယေႇရုသလႅမ်ၼၼ်ႉၵႂႃႇ တေႃႇထိုင်ႁွတ်ႈ ၸဝ်ႈဢၼ်ၶၢမ်ႇၽိၵ်းသိၵ်ႈမင်ႇၵလႃႇ ဢၼ်ဝႃႈ ၶုၼ်ၼၼ်ႉ တၵ်းႁွတ်ႈမႃးၼၼ်ႉ တၵ်းႁိုင် 7 သတၢင်းၼၼ်ႉတႃႉ။ ၼႂ်း 62 ပၢတ်ႈတဵမ်တဵမ် တၵ်းလႆႈတႄႇႁဵတ်းမႄးၵုမ်း ဝဵင်း ပႃးလူၺ်ႈၵၼ်တင်းသဵၼ်ႈတၢင်း ဢၼ်ၵႂၢင်ႈဢၼ်ၵႅပ်ႈၸိူဝ်းၼၼ်ႉ ၼႂ်းၶိင်ႇၵႃႇလ ဢၼ်လႆႈၶၢမ်ႇတၢင်းဢၼ်ယႃႉယုၵ်ႉၼၼ်ႉဢေႃႈ ဝႃႈၼႆၶႃႈ။ ၼႆႉၵေႃႈပဵၼ်တၢင်းဢၼ် ပျႃႇတိၵ်ႈလၢတ်ႈၼႄဝႆႉ လွင်ႈဢၼ်ဝႃႈ ၸဝ်ႈၵႄႇၶျွတ်ႈ တၵ်းၵိူတ်ႇလဵင်ႉမႃး တၵ်းၵိူတ်ႇလဵင်ႉမႃး ႁႂ်ႈလႆႈၽေႇလိတ်ႉပႅတ်ႈဢပျတ်ႈၵူၼ်း တၵ်းၵိူတ်ႇလဵင်ႉမႃး မိူဝ်ႈဢၼ်ၵူၼ်းၼမ်ၼႃႇ တုၵ်ႉၶယၢပ်ႇၸႂ်ၼႂ်း ဝူတ်ႈဢပျတ်ႈၸိူဝ်းၼၼ်ႉၵူၺ်းၶႃႈ။ ၵႃႈတီႈၼႂ်းၵျၢမ်းဢၼႃႇၵတိ ဢိသႃႇယႃႉ မၢႆ 9 ၶေႃႈ 6 ၼၼ်ႉၵေႃႈ မီးဝႆႉဝႃႈ လွင်ႈမၼ်းၸမ်ႉ လုၵ်ႈဢွၼ်ႇလႆႈၶၢမ်ႇတၢင်းဢၼ်ၵိူတ်ႇလဵင်ႉမႃး ပုၼ်ႈႁဝ်းလႄႈ လုၵ်ႈၸၢႆးလႆႈၶၢမ်ႇတၢင်းဢၼ်ဢိတ်းလူပၼ်တီႈႁဝ်းဢေႃႈ။ ဢႃႇၼႃႇၸၢၵ်ႈတၢင်းဢၼ်ဢုပ်ႉပိူင်ႇ တၵ်းမီးၵႃႈၼိူဝ်ႁူဝ်မႃႇမၼ်းၼၼ်ႉလႄႈ ၼႃႇမၸိုဝ်ႈသဵင်မၼ်းၼၼ်ႉ တၵ်းလႆႈၶၢမ်ႇတၢင်းဢၼ်ႁွင်ႉႁဵၵ်ႈၸိုဝ်ႈဝႃႈ လီဢၢမ်း ၵေႃႉဢၼ်ႁူမ်ႈတိူင်ႇပၢင်ႇ ၽြႃးပဵၼ်ၸဝ်ႈဢၼ်တၼ်းၶူဝ်းယႂ်ႇ ပေႃႈထႃႇဝရႃႉၸဝ်ႈတၢင်းၼိမ် ဝႃႈၼႆၶႃႈ။ ၼႆႉၵေႃႈပဵၼ်ပျႃႇတိၵ်ႈ ႁေႃးမွၵ်ႇလၢတ်ႈဝႆႉ လွင်ႈဢၼ်ဝႃႈ ၸဝ်ႈယေႇသု ၸဝ်ႈမႅတ်ႉတႃႇ ၶၢမ်ႇတၢင်းဢၼ်ၵိူတ်ႇလဵင်ႉမႃး မၼ်းၸဝ်ႈပဵၼ်ၸဝ်ႈၽြႃးဢၼ်မီးဢႃႇၼႃႇၸၢၵ်ႈဢုပ်ႉပိူင်ႇ ၵႃႈမီးတင်းသဵင်ႈတင်းမူတ်း ၼႂ်းလိၼ်မိူင်းၵူၼ်း။ ၽြႃးၸဝ်ႈယေႇသု တေလႆႈၶၢမ်ႇတၢင်းဢၼ်ႁွင်ႉဝႃႈ ၸဝ်ႈၽြႃးဢၼ်လီဢၢမ်း ၸဝ်ႈၽြႃးဢၼ်တၼ်းၶူဝ်းယႂ်ႇ ၸဝ်ႈၽြႃးဢၼ်ပၼ်တၢင်းၼိမ်ၵႃႈတီႈၵူၼ်း ဢၼ်ဝႃႈၼၼ်ႉၵူၺ်းၶႃႈ။ ၵႃႈၼႂ်းၵျၢမ်းဢၼႃႇၵတိ ႁူဝ်းသေႇ မၢႆ 11 ၶေႃႈ 1 ၼၼ်ႉၵေႃႈ မီးဝႆႉဝႃႈ မိူဝ်ႈဢၼ်ဢိသရေးလ ဢသၢၵ်ႈယင်းလဵၵ်ႉယင်းၼုမ်ႇၼၼ်ႉၸိုင် ၵဝ်ႁၵ်ႉပႅင်းလႄႈ ႁွင်ႉဢဝ်လုၵ်ႈၸၢႆးၵဝ် ဢွၵ်ႇသေၵႃႈၼႂ်းမိူင်းဢေႇၵျၵ်ႉတုမႃးယဝ်ႉ ဝႃႈၼႆၶႃႈ။ ၼႆႉၵေႃႈပဵၼ်ပျႃႇတိၵ်ႈ လွင်ႈဢၼ်ဝႃႈ ၸဝ်ႈယေႇသု မၼ်းၸဝ်ႈတေလႆႈဢွၵ်ႇသေၵႃႈၼႂ်းမိူင်းဢေႇၵျၵ်ႉတု၊ မၼ်းၸဝ်ႈတေလႆႈပဵၼ်ၵေႃႉဢၼ်ယႂ်ႇမႃးၵႃႈတီႈၼႂ်းဝဵင်းၼႃႇသရႅတ်ႉ ဢၼ်ဝႃႈၼၼ်ႉၵူၺ်းၶႃႈဢေႃႈ။ ၵႃႈၼႂ်းၵျၢမ်းလိၵ်ႈဢၼႃႇၵတ်ႈတိ ဢီႇသႃႇယႃႉ မၢႆ 53 ၶေႃႈ 4 တေႃႇ 6 ၼၼ်ႉၵေႃႈ မီးဝႆႉဝႃႈ၊ ၵူၺ်းၵႃႈမၼ်းၼၼ်ႉ ႁၢပ်ႇပႃးဢဝ်တၢင်းပဵၼ်ႁဝ်းလႄႈ ပႃးဢဝ်ဝေႇတၼႃႇႁဝ်းၵႂႃႇဢေႃႈ။ ႁဝ်းမၢတ်ႈမၼ်းပဵၼ်ၵေႃႉဢၼ်လႆႈၶၢမ်ႇတၢင်းဢၼ်မၼ်းၸဝ်ႈပၼ်တၢမ်ႇ၊ တၢင်းဢၼ်ၽြႃးပဵၼ်ၸဝ်ႈသင်ႇသွၼ်သုင်းမႃႉ၊ တၢင်းဢၼ်ၽြႃးပဵၼ်ၸဝ်ႈၶျႃးတူၵ်းတီႈတႅမ်ႇၼၼ်ႉယဝ်ႉ။ မၼ်းလႆႈၶၢမ်ႇတၢင်းဢၼ်တႅင်းသႂ်ႇၸဵပ်းသႅပ်ႇၼႃႇလူင်လၢင် ၵွပ်ႈပိူဝ်ႈဝူတ်ႈဢပျတ်ႈတၢင်းဢၼ်ႁဝ်းပူၼ်ႉလိူဝ်မႃးၸိူဝ်းၼၼ်ႉလႄႈ လႆႈၶၢမ်ႇတၢင်းဢၼ်ၼဵၵ်းၶိုတ်းလႅဝ်ၵႂႃႇ ၵွပ်ႈပိူဝ်ႈဢပျတ်ႈတၢင်းဢၼ်ႁဝ်းၽိတ်းပိူင်ၼၼ်ႉဢေႃႈ။ တၢင်းဢၼ်ၸၢင်ႈသင်ႇသွၼ်သုင်းမႃႉ ဢၼ်ႁႂ်ႈပဵၼ်ၵတ်းယဵၼ်ၶျၢမ်းသႃႇ တၢင်းဢၼ်ၼိမ်ၸႂ်တီႈႁဝ်းၼၼ်ႉ ႁွတ်ႈထိုင်ၵႃႈၼိူဝ်မၼ်းလႄႈ ႁဝ်းမီးတၢင်းဢၼ် တၢင်းၸဵပ်းတၢင်းသႅပ်ႇႁဝ်းႁၢႆၵႂႃႇ ၵွပ်ႈပိူဝ်ႈႁွႆးတၢမ်ႇဢၼ်မၼ်းလႆႈၶၢမ်ႇၸိူဝ်းၼၼ်ႉဢေႃႈ။ ႁဝ်းၵႃႈမီးတင်းသဵင်ႈတင်းလူင် ၽိတ်းတၢင်းပိူင်တၢင်းၵႂႃႇ မိူၼ်ၸိူင်ႉၼင်ႇသူဝ်းၼၼ်ႉယူႇလႄႈ ဝႄႈပိူင်ယိၵ်းၸွမ်းသဵၼ်ႈတၢင်းတူဝ်ၸဝ်ႈၵဝ်ႇၵႂႃႇ ႁင်းၽႂ်ႁင်းမၼ်းယူႇလႄႈ ထႃႇဝရႃႉၽြႃး ဢဝ်ဢပျတ်ႈႁဝ်းတင်းသဵင်ႈတင်းလူင် တၢင်ႇသႂ်ႇၵႃႈၼိူဝ်မၼ်းၸဝ်ႈဢေႃႈ ဝႃႈၼႆၶႃႈ။ ၼႆႉၵေႃႈပဵၼ်ၵျၢမ်းပျႃႇတိၵ်ႈ ဢၼ်လၢတ်ႈၼႄႁဝ်းၶႃႈဝႆႉ ႁွင်ႉဝႆႉလွင်ႈဢၼ်ဝႃႈ ၸဝ်ႈမျၢတ်ႈတႃႇၸဝ်ႈယေႇသု ၸွမ်းမႃးသေလႄႈ မၼ်းၸဝ်ႈတေမႃးၶၢမ်ႇတုၵ်ႉၶ တၢင်းယၢပ်ႇတၢင်းၽိုတ်ႇပုၼ်ႈႁဝ်း၊ မၼ်းၸဝ်ႈတေမႃးၶၢမ်ႇတၢင်းၸဵပ်းတၢင်းသႅပ်ႇပုၼ်ႈႁဝ်း၊ မၼ်းၸဝ်ႈတေမႃးၶၢမ်ႇတၢင်းတၢႆပုၼ်ႈႁဝ်း။ ၼင်ႇႁိုဝ်ၵူၼ်းႁဝ်းၶႃႈ တၵ်းလႆႈသၢၵ်ႈသႃႇၵတ်းယဵၼ်ၶျၢမ်းသႃႇ တၵ်းလႆႈလွတ်ႈဝူတ်ႈတၢမ်ႇဢပျတ်ႈလႄႈ လႆႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇၼၼ်ႉ ၸဝ်ႈယေႇသု မၼ်းၸဝ်ႈတေၸွမ်းမႃးၶၢမ်ႇတၢင်တူဝ်ပုၼ်ႈႁဝ်း ဢၼ်ဝႃႈၼၼ်ႉ လႆႈႁေႃးမွၵ်ႇလၢတ်ႈဝႆႉၸိူင်ႉၼႆၶႃႈယဝ်ႉဢေႃႈ။ ၸႂ်ႈတႄႉၶႃႈ ဝၢႆးသေၸဝ်ႈယေႇသု မၼ်းၸဝ်ႈၵိူတ်ႇလဵင်ႉမႃး မၼ်းၸဝ်ႈမႃးၶၢမ်ႇတုၵ်ႉၶၸိူင်ႉႁိုဝ်ၼႆၵေႃႈ ႁဝ်းၶႃႈတေလႆႈထွမ်ႇတႄႉၼႆႉ တေလႆႈငိၼ်းယူႇၶႃႈ။ ၼႂ်းၵျၢမ်းဢၼႃႇၵတ်ႈတိ ၸႃႇၶရိ မၢႆ 9 ၶေႃႈ 9 ၼၼ်ႉၵေႃႈ မီးဝႆႉဝႃႈ၊ လုၵ်ႈယိင်းၸိဢုၼ်ႇဢိူၺ်း ၸူမ်းသိူဝ်းၼႃႇလူင်လၢင်တႃႉ။ လုၵ်ႈယိင်းဝဵင်းယေႇရုသလႅမ်ႇဢိူၺ်း ႁွင်ႉပၢဝ်ႇႁွင်ႉလၢတ်ႈတႃႉ။ တူၺ်းလူး ၶုၼ်လူင်မႂ်း ဢၼ်ဝႃႈ ၸဝ်ႈဢၼ်ၸီႇယၢင်ႇၸွမ်းၼင်ႇတြႃးလႄႈ မီးတၢင်းဢၼ်ၵႄႇသႄႇၶျွတ်ႈဢဝ်ၼၼ်ႉ မီးတၢင်းဢၼ်ဢူၼ်ႈဢၼ်ဢွၼ်ႇ ၶီႈလီတင်းလီဢွၼ်ႇသေလႄႈ မႃးၵႃႈတီႈမႂ်းဢေႃႈ ဝႃႈၼႆၶႃႈယဝ်ႉ။ ၸဝ်ႈယေႇသု မၼ်းၸဝ်ႈ မီးၸႂ်ဢၼ်ႁၵ်ႉဢီးလူၵူၼ်းၵူၺ်းဢမ်ႇၸႂ်ႈ၊ မၼ်းၸဝ်ႈမီးႁူဝ်ၸႂ်ဢၼ်ဢူၼ်ႈဢွၼ်ႇၶျႃးတႅမ်ႇလႄႈ မၼ်းၸဝ်ႈၸႂႃႇမႃးမိူင်းၵူၼ်း၊ မၼ်းၸဝ်ႈယင်းၶီႇမႃႇလီႇဢွၼ်ႇသေလႄႈ ၶဝ်ႈမႃးၼႂ်းဝဵင်းယေႇရုသလႅမ်ႇ ႁႂ်ႈလႆႈမႃးယုၵ်ႉယွင်ႈယွင်ႈယေႃး မုၼ်ၵုင်ႇၽြႃး ႁႂ်ႈၵူၼ်းဢမျႃး ပေႃးတေလႆႈၵတ်းယဵၼ်ၶျၢမ်းသႃႇၼၼ်ႉၶႃႈဢေႃႈ။ ၵျၢမ်းဢၼႃႇၵတ်ႈတိ ဢီႇသႃႇယႃႉ မၢႆ 40 ၶေႃႈ 3 ၼၼ်ႉၵေႃႈ မီးဝႆႉဝႃႈ၊ ၵေႃႉဢၼ်ႁွင်ႉသႅၼ်ႇၵႃႈတီႈၼႂ်းထိူၼ်ႇလႄႈဝႃႈ၊ မႄးႁႅၼ်းသဵၼ်ႈတၢင်းထႃႇဝရႃႉၽြႃးတႃႉ၊ ႁႂ်ႈတၢင်းၽြႃးပဵၼ်ၸဝ်ႈ သိုဝ်ႈၵႃႈတီႈပၢင်ပဵင်းၼၼ်ႉတႃႉ ဝႃႈၼႆၶႃႈ။ ၼႆႉပဵၼ်ၵျၢမ်းပျႃႇတိၵ်ႈ ဢၼ်ႁေႃးမွၵ်ႇလၢတ်ႈဝႆႉ လွင်ႈဢၼ်ဝႃႈ သြႃႇလူင်ဢၼ်ဝႃႈ သြႃႇယူဝ်းႁၢၼ်ႇၼၼ်ႉ မၼ်းတၵ်းပေႃႇမႃးလႄႈ တေမႃးႁေႃးလၢတ်ႈတြႃး ႁႂ်ႈလႆႈမႃးမႄးႁႅၼ်းသဵၼ်ႈတၢင်း ဢၼ်ၸဝ်ႈၽြႃးယေႇသု တၵ်းၸႂႃႇ တၵ်းပေႃႇ တၵ်းမႃးၼၼ်ႉၶႃႈဢေႃႈ။ ၵႃႈၼႂ်းၵျၢမ်းသလၢမ်ႇ မၢႆ 16 ၶေႃႈ 10 ၼၼ်ႉၵေႃႈ မီးဝႆႉဝႃႈ၊ လွင်ႈမၼ်းၸမ်ႉ ၸဝ်ႈႁဝ်းတၵ်းဢမ်ႇပႅတ်ႈဝိၺိၺ်ႇၶႃႈၸဝ်ႈဝႆႉ ၵႃႈတီႈၼႂ်းမိူင်းမရၼတီႈၶႃႈ။ တီႈၵူၼ်းဢၼ်မူတ်းၸၢင်ႇၸဝ်ႈႁဝ်းၵေႃႈ ၸဝ်ႈႁဝ်းတၵ်းဢမ်ႇပၼ် ႁႂ်ႈႁွတ်ႈထိုင်တၢင်းဢၼ်တူႇဢၼ်ၼဝ်ႈတီႈၶႃႈ ဝႃႈၼႆၶႃႈ။ ၸဝ်ႈႁဝ်းတၵ်းဢမ်ႇပႅတ်ႈဝိၺိၺ်ႇၶႃႈၸဝ်ႈဝႆႉ။ ၽြႃးပဵၼ်ၸဝ်ႈဢမ်ႇၸုၼ်ႉဢမ်ႇပႅတ်ႈၵူၼ်း ပဵၵ်ႉသမ်ႉဝႃႈ ၵူၼ်းႁၢႆႉမိူၵ်ႈ မီးဝူတ်ႈဢပျတ်ႈၼမ်ၼႃႇသေတႃႉၵေႃႈ ၸဝ်ႈၽြႃးႁၵ်ႉၵူၼ်း မၼ်းၸဝ်ႈၸင်ႇလႆႈၸွမ်းမႃးမိူင်းၵူၼ်း ၵႄႇသႄႇၶျွတ်ႈဢဝ်ၵူၼ်း။ ၼႆႉပဵၼ်ပျႃႇတိၵ်ႈလူင်ႁေႃးဝႆႉ လွင်ႈၸဝ်ႈယေႇသု ၸဝ်ႈမျၢတ်ႈတႃႇ တၵ်းၸွမ်းမႃးမိူင်းၵူၼ်းၼၼ်ႉၵူၺ်းၶႃႈ။ ၵႃႈၼႂ်းၵျၢမ်းသလၢမ်ႇ မၢႆ 22 ၶေႃႈ 18 ၼၼ်ႉၵေႃႈ မီးဝႆႉဝႃႈ၊ ၶဝ်ဢဝ်ၶူဝ်းၼုင်ႈၶႃႈၸဝ်ႈ ၽႄမႅင်ႇၵၼ်လႄႈ ဢဝ်သိူဝ်ႈၶႃႈၸဝ်ႈ တူၵ်းၸႃႇၵွၵ်းၵႃႈတီႈၵၼ်ဢေႃႈ ဝႃႈၼႆၶႃႈ။ ၼႆႉၵေႃႈပဵၼ်ၵျၢမ်းပျႃႇတိၵ်ႈ ဢၼ်ႁေႃးဝႆႉလွင်ႈဢၼ်ဝႃႈ မိူဝ်ႈဢၼ်ၸဝ်ႈယေႇသု ၶၢမ်ႇတၢင်းတၢႆ ၶၢမ်ႇတၢင်းဢၼ်တွၵ်ႇဝႆႉၵႃႈၼိူဝ်သဝ်လၵ်းဝႃးမိုဝ်းၼၼ်ႉၸိုင် ၵူၼ်းသိုၵ်းၸိူဝ်းၼၼ်ႉ ၶဝ်တၵ်းဢဝ်သိူဝ်ႈၸဝ်ႈယေႇသုလႄႈ ၽႄမႅင်ႇပၼ်ၵၼ် ဢၼ်ဝႃႈၼၼ်ႉၶႃႈ။ ၸႂ်ႈတႄႉၶႃႈ ႁေႃးလၢတ်ႈဝႆႉ ပေႃးမီးပီမိူင်း 700 ပီပၢႆယဝ်ႉ ပဵၼ်မႃးတႄႉတႄႉၶႃႈဢေႃႈ။ ၵႃႈၼႂ်းၵျၢမ်းသလၢမ်ႇ မၢႆ 69 ၶေႃႈ 21 ၼၼ်ႉၵေႃႈ မီးဝႆႉဝႃႈ၊ ၶဝ်ဢဝ်ယႃႈၶူမ်လဵင်ႉပၼ် ပုၼ်ႈဢၼ်ၶႃႈၸဝ်ႈတၵ်းၵိၼ်ၼၼ်ႉၶႃႈဢေႃႈ။ ၶဝ်ဢဝ်ၼမ်ႉပုင်ယႂ်ႇတိုၵ်းပၼ် မိူဝ်ႈဢၼ်ၶႃႈၸဝ်ႈယၢၵ်ႇၼမ်ႉၼၼ်ႉၶႃႈဢေႃႈ ဝႃႈၼႆၶႃႈ။ ၼႆႉၵေႃႈပဵၼ်ၵျၢမ်းပျႃႇတိၵ်ႈ ဢၼ်ႁေႃးဝႆႉလွင်ႈၸဝ်ႈယေႇသု မၼ်းၸဝ်ႈလႆႈၶၢမ်ႇတၢင်းဢၼ်ဢဝ်ၼမ်ႉပုင်းယႄႇတိုၵ်းပၼ် မိူဝ်ႈမၼ်းၸဝ်ႈၶၢမ်ႇတၢင်းဢၼ်တွၵ်ႇဝႆႉ ၶႅၼ်ဝႆႉ ၵႃႈၼိူဝ်သဝ်လၵ်းဝႃးမိုဝ်းၼၼ်ႉၶႃႈဢေႃႈ။ ပဵၼ်မႃးတႄႉတႄႉၶႃႈ။ ၵႃႈၼႂ်းၵျၢမ်းသႃႇလမ်ႇ မၢႆ 34 ၶေႃႈ 20 ၼၼ်ႉၵေႃႈ ႁေႃးလၢတ်ႈဝႆႉဝႃႈ မၼ်းၸဝ်ႈပႂ်ႉလူပႂ်ႉတူၺ်း လုပ်ႇမၼ်းၵႃႈမီးတင်းသဵင်ႈတင်းလူင်လႄႈ ဢမ်ႇလႆႈႁၵ်းလႆႈလူႉသေလႅမ်ႈသေဢၼ် ဝႃႈၼႆၶႃႈ။ ၸႂ်ႈတႄႉၶႃႈ။ မိူဝ်ႈၸဝ်ႈယေႇသုၶၢမ်ႇတၢင်းတၢႆၼၼ်ႉ ၶဝ်ဢမ်ႇႁၵ်းလုပ်ႇမၼ်းၸဝ်ႈ၊ လုပ်ႇမၼ်းၸဝ်ႈဢမ်ႇႁၵ်းသေလႅမ်ႈသေဢၼ်။ ၼႆႉၵေႃႈပဵၼ်လီဢၢမ်းၼႃႇတႄႉၼေႃႈ။ တေပဵၼ်မႃးၸိူင်ႉႁိုဝ်၊ မၼ်းၸဝ်ႈတေလႆႈၶၢမ်ႇၸိူင်ႉႁိုဝ်၊ မၼ်းၸဝ်ႈတေၶၢမ်ႇတၢႆၸိူင်ႉႁိုဝ် ဢၼ်ဝႃႈၼၼ်ႉ ႁေႃးလၢတ်ႈဝႆႉ 700 ပီပၢႆ ၸဝ်ႈၸင်ႇလႆႈပဵၼ်မႃးတႄႉတႄႉၶႃႈ။ ၵႃႈၼႂ်းၵျၢမ်းသႃႇလမ်ႇ မၢႆ 22 ၶေႃႈ 1 ၼၼ်ႉၵေႃႈ မီးဝႆႉဝႃႈ ၽြႃးၵဝ်ၶႃႈ ၽြႃးၵဝ်ၶႃႈ ၵွပ်ႈပိူဝ်ႈၸိူဝ်ႉၼင်ႇႁိုဝ်လႄႈ ၸဝ်ႈႁႃးၸုၼ်ႉပႅတ်ႈၶႃႈၸဝ်ႈၸိူဝ်ႉၼႆၶႃႈ။ ၵွပ်ႈပိူဝ်ႈၸိူဝ်ႉၼင်ႇႁိုဝ်လႄႈ ၸဝ်ႈႁဝ်းယူႇတီႈဢၼ်ၵႆ တၢင်းဢၼ်ၵႄႇသႄႇၶျွတ်ႈဢဝ်ၶႃႈၸဝ်ႈ ဢိၵ်ႇတင်းၵႂၢမ်းဢၼ်ၶႃႈၸဝ်ႈႁွင်ႉသႅၼ်ၼၼ်ႉတီႈၶႃႈ ဝႃႈၼႆၶႃႈ။ ၼႆႉပဵၼ်ၵျၢမ်းပျႃႇတိၵ်ႈ ဢၼ်လၢတ်ႈၼႄဝႆႉ လွင်ႈဢၼ်ဝႃႈ မိူဝ်ႈဢၼ်ၸဝ်ႈယေႇသုၶၢမ်ႇတၢႆၵႃႈၼိူဝ်သဝ်လၵ်းဝႃးမိုဝ်းၼၼ်ႉ မၼ်းၸဝ်ႈတေမီးတၢင်းဢၼ်ႁွင်ႉသႅၼ်ဝႃႈ ၸဝ်ႈႁဝ်းၸုၼ်ႉပႅတ်ႈၶႃႈၸဝ်ႈၸိူဝ်ႉၼင်ႇႁိုဝ် ဢၼ်ဝႃႈၼၼ်ႉၶႃႈ။ ၸႂ်ႈတႄႉၶႃႈ။ မိူဝ်ႈၸဝ်ႈယေႇသုၶၢမ်ႇတၢင်းတၢႆၵႃႈၼိူဝ်သဝ်လၵ်းဝႃးမိုဝ်းၼၼ်ႉ မၼ်းၸဝ်ႈလႆႈလၢတ်ႈဝႃႈ ၸဝ်ႈႁဝ်းၸုၼ်ႉပႅတ်ႈၶႃႈၸဝ်ႈၸိူဝ်ႉၼင်ႇႁိုဝ် ဢၼ်ဝႃႈၼၼ်ႉၶႃႈ။ ၶေႃႈၵႂၢမ်းၼႆႉ မိူဝ်ႈပူၼ်ႉမႃး 700 ပီပၢႆ ႁေႃးလၢတ်ႈဝႆႉၵမ်းလဵဝ်ၶႃႈယဝ်ႉ။ ၼႆႉပဵၼ်ၵျၢမ်းပျႃႇတိၵ်ႈ ဢၼ်ႁေႃးမွၵ်ႇလၢတ်ႈဝႆႉ လွင်ႈၸဝ်ႈယေႇသု ၸဝ်ႈမႅတ်ႉတႃႇ ၸဝ်ႈၵႄႇၶျွတ်ႈ မၼ်းၸဝ်ႈတေၵိူတ်ႇလဵင်ႉမႃးၵႃႈတီႈလႂ် ႁဵတ်းႁိုဝ်လႄႈၵိူတ်ႇလဵင်ႉမႃး၊ ဝၢႆးသေၵိူတ်ႇလဵင်ႉမႃးယဝ်ႉ မၼ်းၸဝ်ႈတေႁဵတ်းသင် တေပဵၼ်ၸိူင်ႉႁိုဝ်၊ မၼ်းၸဝ်ႈတေၶၢမ်ႇတၢင်းဢၼ်တုၵ်ႉၶ တၢင်းယၢပ်ႇတၢင်းၽိုတ်ႇ ပုၼ်ႈႁဝ်းၶႃႈၸိူဝ်ႉၼင်ႇႁိုဝ်၊ မၼ်းၸဝ်ႈတၵ်းလႆႈၶၢမ်ႇတၢႆၸိူဝ်ႉၼင်ႇႁိုဝ်၊ မိူဝ်ႈမၼ်းၸဝ်ႈၶၢမ်ႇတၢင်းတၢႆၼၼ်ႉၵေႃႈ တေပဵၼ်ၸိူဝ်ႉၼင်ႇႁိုဝ်၊ ဝၢႆးသေၶၢမ်ႇတၢႆယဝ်ႉ သမ်ႉတေပဵၼ်ၸိူဝ်ႉၼင်ႇႁိုဝ် ဢၼ်ဝႃႈၼၼ်ႉၵေႃႈ လႆႈႁေႃးဝႆႉ မီးဝႆႉပျႃႇတိၵ်ႈ ႁိုင်ၼႃႇ မိူဝ်ႈၸဝ်ႈယေႇသုပႆႇပေႃႇပႆႇမႃး 740 ပီ ႁေႃးလၢတ်ႈဝႆႉၼၼ်ႉ ၸႂ်ႈတႄႉၶႃႈယဝ်ႉ။ ပေႃႇပဵၼ်မႃး မိူဝ်ႈပူၼ်ႉမႃး တီႈမိူင်း 2000 ပီပၢႆၼၼ်ႉၶႃႈယဝ်ႉဢေႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။